ၽႃႇသႃႇ ထုင်ႉၽိင်ႈၽႃႇသႃႇ ဢွၼ်ၵၼ်သၢင်ႈပဵၼ်ပွႆးၽြႃးႁဵတ်း တၢင်းလူႇယဝ်ႉ။ သဵင်ၵွင် သဵင်သႅင် သဵင်မွင်း လင်မေႃၸိတ်ႉၸွတ်ႇၵူႈၸွင်ႇ မိူဝ်ႈဝၼ်းပွႆးၶၢမ်ႇသၢင်ႈ မၢင်ႁႃလွင်ႈၵုသူဝ်ႇ တၢင်းလီ ၶၢမ်ႇသၢင်ႈၶၢမ်ႇၸၢင်ႈ မိူၼ်ပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ပေႃႈထဝ်ႈမႄႈထဝ်ႈ ၵဵပ်းႁွမ်တွမ်ငိုၼ်းတႃႇ ၶၢမ်ႇသၢင်ႈပၼ်လုၵ်ႈလၢင်း ၵူၼ်းမီးၵေႃႈတၢၼ်းတၢင်းမီး ၵွပ်ႈၵူၼ်းၽၢၼ်ၵေႃႈတၢၼ်းတၢင်းၽၢၼ် ၵွပ်ႈပဵၼ်ၵၢၼ်ၵုသူဝ်ႇလႄႈ ၽႂ်ဢမ်ႇတိူဝ်းၽႂ် လႆႈၵုသူဝ်ႇမိူၼ်ၵၼ်။ လွင်ႈတႃႇၼ ၽၢႆႇလွင်ႈတၢၼ်း ၸိုင်ႈၶၢဝ်ႇသႂ် ႁႅၼ်းလွင်ႈတၢင်းလူႇ ပုတ်ႉထၽႃႇသႃႇ ယုၵ်ႉယွင်ႈသႃႇသၼႃႇ ထႅမ်ၵၼ်ၸွႆႈၵၼ်ပႃးၸွမ်းႁွမ်း လွင်ႈတႃႇၼ ႁႃၵိၼ်လႆႈတႃႇသွင်ပျႃး ၵၢၼ်တၢၼ်းဝႆႉတႃႇၼိုင်ႈပျႃး လႆႈမီးပႃးသေတၼ်း သႂ်ၸႂ်ၶိူဝ်းႁဝ်း မိူင်းလွႆ။ ၵႂႃႇၸပ်းၵၼ်ႁႃလႃးၶႃႈ။ ယၢၼ်ၵၼ်ၼိုင်ႈဝႃး ၼိုင်ႈဝႃးၶႃႈ။ ပႆႇယၢမ်ႈမႃးႁွတ်ႈ ဢမ်ႇပႆႇယၢမ်ႈမႃးထိုင် မိူင်း ၵႂၢမ်းၵႂၢမ်းၼႆႉၵေႃႈ မိူဝ်ႈၵႂႃႇ သိုဝ်ႈသိုဝ်ႈဢူၼ်ႈၶႃႈ။ ၸႂ်ပၼ်ၵႂၢမ်းၼႃႇ ၸင်ႇဝႃႈ ဢမ်ႇၸႂ်ပၼ်ၵႂၢမ်းၶႃႈ။ ဢိူဝ်ႈ ၽႃႈမိူင်းသႅင်သူလႆႈသူၶႃႈလႃႈ။ ဢၢႆႈၸၢင်ႈမိူဝ်ႈၸုမ်းတင်းၸၢၼ်းယူႇဝႃႈလႄႈ ဢွႆႇလိၼ်တင်းၵူၼ်းတၢင်ႇ ဢၢႆႈၵုင်ႇမိူင်းဝၼ်း ၵွႆလူင်းၶိုၼ်ႈၸဝ်ႈယႃႇ။ ဢၢႆႈၸဝ်ႈၵွႆၵႅၼ်ႇၼႆႉ တေဢၢႆႈဝႆႉလႆႈပႃးသမ်ႉ ၸမ်ဝၢင်းပၼ်ၼွင်ႉၸႃႉၸိုင်ၵွႆ။ ၸႅၵ်ႇသမ်ႉဝႃႈ ဢူၺ်း ၶႃႈၼၼ်ႉၵေႃႈ တၢင်းဢူၺ်းၶဝ် ဢူၺ်း ဝၼ်းၵၼ်ၶဝ် မႃးဝၼ်းတူင်ႇသူၵႂႃႇ။ ဢူၺ်း တူင်ႇၵူၺ်းလီပၼ်ၽၢႆ တူင်ႇၵူၺ်းတူင်ႇၶွင်ၵႂႃႇၵႃႈ။ ဢၼ်ၼၼ်ႉ ၸႃႉၽႅဝ် မၼ်းမီးပၼ်သွၼ်ၶႃႈ။ မိူင်းၼၢင်းဢူႈပဵၼ် ဝဵင်းၶိုၵ်ႉမိူင်းၵိုင် ဢမ်ႇပႆႇႁူႉၸၵ်းၽႂ် ဢမ်ႇပႆႇမိူဝ်းၵိုဝ်းၽႂ် ယၢမ်းလဝ်ႈယၢမ်းလႄႈ မႃးႁွတ်ႈမႃးထိုင် ပွတ်းထုင်ႉမိူင်းၵိုင် သၢႆၼမ်ႉတဵင်ၵိုၵ်း ၼမ်ႉတဵင်ဢမ်ႇတၵ်းသဵင် ဢမ်ႇႁွင်ႉမေႃ ပၢၼ်ပီမႂ်ႇၵေႃႈ တေႃႇၼင်ႇၼၼ် ဢမ်ႇၸၢင်ႈႁတ်းတၵ်း ဢမ်ႇၸၢင်ႈႁတ်းလၢတ်ႈ ယုမ်ႇဢုပ်ႇၶူဝ် ၸူမ်းမူၼ်းၽႂ် တေထၢမ်ၵေႃႈယွၼ်းမိုတ်ႈ ၽႂ်တေသမ်ႉယွမ်းႁပ်ႉ ၵူၼ်းလဝ်ႈၵူၼ်းလႄႈ မိူင်းၸၢႆးတႆးလွႆ ငိၼ်းလဵၵ်ႉၼႂ်းၸႂ်။ သၢႆၼမ်ႉတဵင်ၵိုၵ်း ၼမ်ႉတဵင်ဢမ်ႇတၵ်းသဵင် ဢမ်ႇႁွင်ႉမေႃ ပၢၼ်ပီမႂ်ႇၵေႃႈ တေႃႇၼင်ႇၼၼ် ဢမ်ႇၸၢင်ႈႁတ်းတၵ်း ဢမ်ႇၸၢင်ႈႁတ်းလၢတ်ႈ ယုမ်ႇဢုပ်ႇၶူဝ် ၸူမ်းမူၼ်းၽႂ် တေထၢမ်ၵေႃႈယွၼ်းမိုတ်ႈ ၽႂ်တေသမ်ႉယွမ်းႁပ်ႉ ၵူၼ်းလဝ်ႈၵူၼ်းလႄႈ မိူင်းၸၢႆးတႆးလွႆ ငိၼ်းလဵၵ်ႉၼႂ်းၸႂ်။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵိူတ်ႇယဵၼ်ၸႂ် ႁႂ်ႈလွတ်ႈတၢင်းပေ ၵိလေႇသႃႇၼၼ်ႉလပ်းသေ လွင်ႈဢၼ်လီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵိူတ်ႇယဵၼ်ၸႂ် ႁႂ်ႈလွတ်ႈတၢင်း ၵၢၼ်ၵႆမိူဝ်ႈၸိူင်ႉၼႆ ၸၢႆးမႆႈၸႂ်ၸွမ်းဝႆႉ ၵူဝ်သူၼၢင်းမီးတၢင်းယၢပ်ႇၸႂ် လွင်ႈယူႇလွင်ႈၵိၼ်သူပဵၼ်ၸိူင်ႉႁိုဝ် ၼႂ်းၸႂ်ပီႈၶႂ်ႈႁူႉၸွမ်းယူႇ ၸမ်မႆႈၶႆႈၼၢဝ်ႁိုဝ်မီးၵေႃႈ ယူႇၸမ်သေၸွႆႈတူၺ်းပၼ် ဝူၼ်ႉထိုင်မႂ်းၵူႈၶိင်ႇယဝ်ႉ ႁူင်မႆႈၸွမ်းၼၢင်း ၽွင်းမိူဝ်ႈယၢမ်းၸိူင်ႉၼႆ ဝၢႆးမိူဝ်းယၢၼ်မိူဝ်း ႁၵ်ႉဢမ်ႇပိူင်ႈသင်ၼိူဝ်မႂ်းၼၢင်း တၢင်းႁၵ်ႉတိုၵ်ႉမီးဝႆႉ မိူၼ်မိူဝ်ႈၼၢင်းမီးႁိမ်းၸမ်ၸႂ် လႆႈပၢတ်ႇယၢၼ်ၵၼ်ၵႆပဵၼ်ၶၢဝ်းႁိုင် ၼႂ်းၸႂ်ပီႈၶႅၼ်းယိင်ႈဝူၼ်ႉထိုင် ၸူဝ်ႈယၢၼ်ၵၼ်ၵႂႃႇယိင်ႈၶႅၼ်း ႁၵ်ႉၼႃႇၼမ်လိူဝ်မိူဝ်ႈဝၼ်းလင် ဝူၼ်ႉထိုင်မႂ်းၵူႈၶိင်ႇယဝ်ႉ ႁူင်မႆႈၸွမ်းၼၢင်း ၽွင်းမိူဝ်ႈမီးတၢင်းၵႆ မွၵ်ႇဢၼ်ၼၢင်းတွၼ်ႈၸၢႆးၼၼ်ႉတိုၵ်ႉမီးယူႇ ႁွမ်ႁၵ်ႉသိမ်းပၵ်းတီႈႁိမ်းၶႅပ်းႁၢင်ႈဢွၼ်ၼၢင်း ပၼ်တၢင်းဝူၼ်ႉၼမ် ၵူႈၶိင်ႇၶမ်ႈလွမ်ယၢၵ်ႈတူၺ်းႁၼ် မိူဝ်ႈယၢမ်းၶမ်ႈၽွင်းတေၼွၼ်း ပီႈၼွင်ႉႁဝ်းၶဝ် လဵၵ်ႉယႂ်ႇထဝ်ႈ ၸဝ်ႈၶႃႈ ၸၢႆးယိင်း ၶိင်းၼၢႆးယိင်း ၶိင်းၼၢႆး တင်းသဵင်ႈ ဢၼ်မီးယူႇၸွမ်းတလၢင်ႇဝၢင်းၵျွင်း ၸိူဝ်းၼၼ်ႉၵေႃႈလႄႈသင်၊ ဢၼ်မီးယူႇၸွမ်းသုမ်ႉၸွမ်းသွင်း ၸိူဝ်းၼၼ်ႉၵေႃႈလႄႈသင်၊ ယၢမ်းလဵဝ် ႁဝ်းၶႃႈ တေလူႇတေတၢၼ်းၶႃႈဢေႃႈ။ လိူဝ်သေၼႆႉ ဢမ်ႇၵႃး ၶႃႈပိုင်ႈဢိင် ၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃး ဢုပ်ႉၸူးႁူဝ်ၵျွင်း ဝဵင်းငိုၼ်းသေဢမ်ႇၵႃး တၢင်းတူဝ် တၢင်းသူပ်း တၢင်းၵႂၢမ်း ပီႈၼွင်ႉဢုပ်ႉၸူး ဢိူင်ႇႁူဝ်ၵျွင်း ဝဵင်းငိုၼ်းဝႃႈ ႁဝ်းၶႃႈ ဢွၼ်လူႇဢွၼ်တၢၼ်းၵႂႃႇ ၸိူဝ်းၼၼ်ႉၵေႃႈလႄႈသင်၊ သင်ဝႃႈ မီးတီႈၽိတ်း တီႈပိူင်ႈ တီႈႁိူင်ႈ တီႈၵိူင်း တီႈမိတ်ႈ တီႈသူၺ်ၵႂႃႇ ၸိူဝ်းၼၼ်ႉသေလႄႈ ၶႅၼ်းတေႃႈ ပွႆႇဝၢင်း ယၢမ်းလဵဝ်ၼႆႉ ႁဝ်းၶႃႈ တၵ်းမႃးၵၢဝ်ႇႁွတ်ႈ ပၢင်းထိုင် ၸဝ်ႈပဝိႁၢၼ်ၵၢၼ်ၵျွင်း ႁူမ်ႈပွင် ၸဝ်ႈဝၢၼ်ႈၸဝ်ႈမိူင်း ၵူႈတီႈၵူႈတိူင်း ၼႂ်းမိူင်း ဝဵင်းငိုၼ်းပၢင်ႇၸူင်ၼၼ်ႉ တီႈၶႃႈ လိူဝ်ၼႆႉသေယဝ်ႉ မွၵ်ႇၵၢဝ်းၶႃႈ တၵ်းမႃး မုၼ်ၶမ်းလႃးပဵၼ်ၸဝ်ႈ ၸဝ်ႈပႂ်ႉမူၺ်ႇတေႃႇထၢတ်ႈၸႃႉ ၸဝ်ႈပႂ်ႉတဵတ်ႈပိတၵၢတ်ႈသၢမ်ၵွင် ၸဝ်ႈပႂ်ႉၸွင်ႇၽိူၵ်ႇထီၶၢဝ်ထီၶၢမ်ႇ ၸႃႇတီႈဝၼ်းတူၵ်းဝၼ်းပၢၵ်ႇ ၼႃႇပႃႇၸႃႇၼႃႇၶၢၼ်း ယၢမ်းလဵဝ် ယူႇဝႃႈ သူၸဝ်ႈမွၵ်ႇၽူႈမွၵ်ႇယိင်း ပဵၼ်တီႈၶုၼ်ႁဵၼ်းယႃႇတႃႇ ၽိတ်းၶၢတ်ႇယႃႇတိ ၽိတ်းၶၢတ်ႇတၼ်းသဵင်ႈ ၸႂ်မွင်တွင်းတႃ တြႃးၵႃႇ ၸႂ်ဢၼ်ၸႅင်ႈပွင် ႁႂ်ႈလႆႈႁဵတ်းၵေႃႉပိင်ႇၺႃႇ သီႇၸမျၢတ်ႈၺၢၼ်ႇ ၶႂၢင်ႇဢိင်ပဵၼ်ဝၼ်းၶိုၼ်း ႁႂ်ႈလႆႈႁူႉၸႅင်ႈလွင်ႈ တီႈလွၵ်းၶုၵ်းတြႃး ပိင်ႇၺႃႇ ၸၢတ်ႈသဵင်ႈႁၼ် ပွင်ႇတွင်းၸႄႈ ယွၼ်းထိုင်ၸမ်ဝဵင်းၶမ်း ၵုင်ႇၵႃႇတေႇ ၵုင်ႇမႃႇ တႃႇၵႃႇတေႇတႃႇ မုၼ်ယႂ်ႇမုၼ်ၼေႃႈ။ 2557 ၽုၵ်ႇ မႅၼ်ႈၵေႃႈမႅၼ်ႈၼႂ်းဢုတု ၸိုင်ႈမၼ်းတႃႉ ပဵၼ်ၽႃႈဝၢႆႇလွင်ႈပၢႆးလူင်းမႃး 13 ဝၼ်း ၺႃးတၼ်းဝၼ်း ၸၢတ်ႈၼႃႈၼႆႉ ၶႃႈလိၼ်းဝႃႈ ဝၼ်းတၼင်းၵၢၼ်မူၺ်ႇပႄႇ ယၢတ်ႈၼႄယႃႇၸႃႇ ဢၶႃႇပီ ၸိူဝ်းလိူၼ်ၼႆႉ ၸင်ႇတေမီးတၢင်း ၸဝ်ႈတႃႇၼသၢင်ႇလွင်းဢဝ်ၶဝ် ဢဝ်လုၵ်ႈလၢင်းၵၢင်တဝ်ႈ ၶဝ်ႈထမ်းသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈသေယဝ်ႉ မွၵ်ႈၵႃႈ ထိုင်မႃးယၢမ်းလဵဝ် ၸင်ႇတေမီးတၢင်းသြႃႇၸဝ်ႈႁဝ်းၶႃႈ ဢူးဝႃႇယႃႇမ ဢုၸု ၶွင်ႁူဝ်ၵျွင်းဝၢၼ်ႈဝဵင်းငိုၼ်းႁဝ်းၶဝ် ၵႃႈလႄႈသင် တွၼ်ႈၼႃႈယုၵ်ႉၶုတေႃႇၽြႃးပဵၼ်ၸဝ်ႈ ၵႃႈလႄႈသင် တွၼ်ႈၶေႃးလူႇ ၵႃႈလႄႈသင် ၵျွင်းသွမ်းမႂ်ႇ ၵႃႈလႄႈသင် ၶေႃးဢုတ်ႇမႂ်ႇ ၵႃႈလႄႈသင် လိူဝ်သေၼၼ်ႉ မွၵ်ႈၵႃႈၶတ်းၸႂ်ၵျူဝ်းၸႃး ႁႃမႃးၸဵမ် ဢၼုတၼ တၢင်းတၢၼ်း ၶူဝ်းလူႇၶူဝ်းတၢၼ်း ပရိၵ်ႈၶႃႇ သင်ႇၵၢၼ်း လုၵ်ႈလုၵ်ႈယုတ်ႈတွင်း ၵွင်ႈၵွင်ႈ ၶဝ်ႈၼမ်ႉသွမ်းသၢၼ် ၼင်ႇၵူၺ်ႈဝီဝၢၼ် ၵမ်ႇယွၼ်ႉဝတ်ႉ မႁႃလႆႈ ၵႃႈဝႃႈလႆႈ ပွင်ပဵၼ်သေယဝ်ႉလႄႈ တၵ်းတၵ်းၵၼ် ၶုၵ်းၸႂ်လႆႈ ၶႆႈၸႂ်ထိုင် ၵႃႈၸိူဝ်ႉၵႃႈၶိူဝ်း ၵႃႈပီႈၵႃႈၼွင်ႉ ပႃႈၽူႈပႃႈၸၢင်ႇ ယဵၼ်ႁၢႆယၢမ်းၼႂ်တမ်ႈတီႈ ၽႃႇယတၼႃႇ တႃႇယတၼႃႇ သင်ႇၶႃႇယတၼႃႇ ၸဝ်ႈၺႃႇသၢမ်ပိူင် ၸဝ်ႈ သရၼမႃႇ ထမ်ႇမ သပ်ႉပတုၵ်ႉၶသမုတယေ ထမ်ႇမ သရၼမႃႇ ထမ်ႇမ သပ်ႉပတုၵ်ႉၶသမုတယေ သင်ႇၶ သရၼမႃႇ ထမ်ႇမ သပ်ႉပတုၵ်ႉၶသမုတယေ ပုတ်ႉထ သရၼ တမ်ႇတိ သႁူႇရု ဢၼ်လႆႈသႃႇတိပႃး ၽြႃးပဵၼ်ၸဝ်ႈလႄႈၼၼ်ႉ ပူႇၸေႃႇတြႃး ၵေႃႈလႆႈမႃးဢွၼ်ၵၼ် ထုၵ်ႇၵႂၢမ်းၼမ်း တၢင်းလႆႈသႃႇ ပူႇၸေႃႇပၼ်ႇ ၸဝ်ႈၶုၼ်ၵုၼ်း ၼုမ်ႇၼွင်ႉ ၽြႃးပဵၼ်ၸဝ်ႈလႄႈၼၼ်ႉ ဢႃႇတမႃႇ ဢဝ်ၸဝ်ႈၼွင်ႉတၢင်း ပူႇၸေႃႇဝႆႈသႃႇၵၼ် ၸဝ်ႈၽြႃးပဵၼ်ၸဝ်ႈလႄႈၼၼ်ႉၼႆႉ တဵမ်လွင်ႈတၢင်းမၼ်းသေလႄႈ သပ်ႉပတုၵ်ႉၶ ၵႃႈပဵၼ်ၽေးတုၵ်ႉၶ ၶၢမ်ႇၸႂ် တၢင်းသုၼ်ႇၸိူဝ်းၼၼ်ႉ ၽွမ်ႉမုၵ်ႉသတိ ၽွမ်ႉမုၵ်ႉသတိ ဢႃႇတၵႃႇ ဢဝ်ၵဝ်ႇလႄႈ လွင်ႈတၢင်းၽေးတုၵ်ႉၶ ၶၢမ်ႇၸႂ် ၵူႈၵူၼ်းၵူႈၼၢင်း ၵူႈမူႇၵူႈယၢမ်းသေၵမ်း။ ထမ်ႇမ သရၼ တမ်ႇတိ ထမ်ႇတြႃး ၵႅတ်ႇသွၼ်ၼႄၼၼ်ႉ ထုၵ်ႇၸၢင်ႇတႃႇဢဝ်လႆႈမႃး ဢၼ်ပဵၼ်ၽူႈၵႂၢမ်းၼမ်း တၢင်းလႆႈသႃႇ ပုၼ်ႇၸဝ်ႈၵၼ်ၵေႃႈ ထမ်ႇတြႃး ၵႅတ်ႇသွၼ်ၼႄၼၼ်ႉ ဢႃႇၵမ ဢဝ်ၸဝ်ႈၼွင်ႉတၢင်းမူႇၸဝ်ႈ လႆႈသႃႇၵၼ်ၵေႃႈ ထမ်ႇတြႃး ၵႅတ်ႇသွၼ်ၼႄၼၼ်ႉ ႁႂ်ႈပဵၼ်လွင်ႈတၢင်းမၼ်းသေလႄႈ သပ်ႉပတုၵ်ႉၶ ၵႃႈပဵၼ်ၽေးတုၵ်ႉၶ ၶၢမ်ႇၸႂ် တၢင်းသုၼ်ႇၸိူဝ်းၼၼ်ႉ ၽွမ်ႉမုၵ်ႉသတိ ၽွမ်ႉမုၵ်ႉသတိ ဢႃႇတၵႃႇ ဢဝ်ၵဝ်ႇလႄႈ လွင်ႈတၢင်းၽေးတုၵ်ႉၶ ၶၢမ်ႇၸႂ် ၵူႈၵူၼ်းၵူႈၼၢင်း ၵူႈမူႇၵူႈယၢမ်းသေၵမ်း။ သင်ႇၶ သရၼ တမ်ႇတိ ၵမ်ႇပႃႇရိယႃႇ ယၢမ်းမိူဝ်ႈလၵ်းၶႃႈမႃး ၽြႃးပဵၼ်ၸဝ်ႈ တီႈပဵင်းၵလႃႇ ၸဝ်ႈလႆႈပဵၼ်သုမေႇထႃႇ ၼွၼ်းလုမ်းဝၢင်း ၵၢႆၶၢႆၼမ်ႉဢူင်ႇယိင်း။ တိုၼ်းၼွႆႉၸဝ်ႈဝႆႉၶေႃးသၽေႃး လူႇတူဝ်ၸဝ်ႈႁဵတ်းၶူဝ် တိုၼ်းၼွႆႉၸဝ်ႈဝႆႉၶေႃးသၽေႃး လူႇတူဝ်ၸဝ်ႈႁဵတ်းၶူဝ်။ တီႈၼိူဝ်ၽြႃးပဵၼ်ၸဝ်ႈ တီႈပဵင်းၵလႃႇ မဵတ်ႉတႃႇဝႆႉပျႃး တိၵ်းလိၵ်းသုမ်ႉလၢႆတူဝ်။ သုမိၵ်ႈတႃႇၼၢင်းလုၵ်ႈယိင်းသထေးၵေႃႈ ၵႃႈၼဝ်ႈၶူဝ်ႁဵဝ်ႈ မွၵ်ႇမူဝ်မႃး။ ယွၼ်းပဵၼ်သိတ်ႉသႃႇ ပိရိယႃႇ ၵုၸၢတ်ႈ ၸၢတ်ႈၼိုင်ႈၼၢတ်ႈ ပေႃးၵေႃႈပဵၼ်ၸဝ်ႈၽြႃး။ ပႃးဝူင်ႈပွင်ၽေးလွင်ႈ ပႃႇရမီႇ သီႇသင်ႇၶေႇ သႅၼ်ၼိုင်ႈ ၸွမ်းၵၼ်ၼႆဢေႃႈ။ တေႃႇပေႃးႁွတ်ႈမႃး ၽြႃးၵတ်ႉသပ ယႃႇတိၵ်းၶႃႈ တွၵ်ႇသုမ်းဝၢင်းပၼ်။ ႁၼ်ႁူပ်ႉၺႃး ၵူႈတူၼ်ၵူႈပႃး ၽြႃးၼွင်ႉမုၼ်ႁိူင်း၊ ႁၼ်ႁူပ်ႉၺႃး ၵူႈတူၼ်ၵူႈပႃး ၽြႃးၼွင်ႉမုၼ်ႁိူင်း။ ယၢမ်းၼၼ်ႉ ၸဝ်ႈၸင်ႇၶိုၼ်းၶိုၼ်းလွင်ႈလွင်ႈ ၼႂ်းႁွင်ႈသၢမ်ၽုင် ပႃႇရမီႇၸိုင် ထူၼ်ႈမီးမၢၼ်ႇတဵမ်ပိူင်။ ၶေႃးၵၼထႃႇယ ပပ်ႉပတၢင်ႇ ယႃႇတၢင်ႇ ယႃႇတႃႇမိ။ ၸွင်ႇလႆႈ ဢေႃးၵႃႇသ ဢေႃးၵႃႇသ ၶႃႈ။ ပပ်ႉပတ ထေရႃႇ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတဝႃႇ။ ၽီၵူၼ်းၸိူဝ်းႁူမ်ႈလူၺ်ႈ သၢမ်ၽႃႉပဵၼ်ၶူင်း ၸွတ်ႇပလူင်းၵူႈလႃႈ ၵႃႈၵႃႈၽြႃးၸၢင်ႈယၢၼ် ယႃႇႁႂ်ႈၵႅၼ်ႇမၼ်းၽႅဝ် သႃႇထုဢႃႈ။ ၼင်ႇႁိုဝ် တၢင်းၸိူဝ်းသိုင်ႈၵႃႈလီ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တၢင်းၸိူဝ်းသိုင်ႈၵႃႈလီ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တၢင်းၸိူဝ်းသိုင်ႈၵႃႈလီ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တၢင်းၸိူဝ်းသိုင်ႈၵႃႈလီ ၸဝ်ႈတႃႇၼ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တၢင်းၸိူဝ်းသိုင်ႈၵႃႈလီ ဢၼ်ပဵၼ်ပၢၵ်ႇၶၢင်ၸႂ် ဢမင်ႇၵလႃႇတင်းသဵင်ႈၼၼ်ႉၼႆ တၵ်းလႆႈလွတ်ႈၵၢင်ၵူႈၸၢတ်ႈၵူႈပၢၼ်ယဝ်ႉ ၵေႃႈၶွပ်ႈၸႂ်ပိူၼ်ႈမၵ်ႉၽူဝ်ႇၼိပ်ႉပၢၼ်ႇဝႃႈ။ ဢၼ်ၼၼ်ႉဝႃႈ ၵႂၢင်ႈၵႂႃႇၸိူဝ်းၼၼ်ႉလႄႈသင် ဢၼ်ၼႆႉႁွင်ႉဝႃႈ ၵၢၼ်လီၽႃႇဝၼႃႇ ၵၢၼ်ၵၼ်ဝႃႈၵၼ်ဝႃႈ ပေႃးႁဵတ်းၽႃႇဝၼႃႇ လႆႈၶျၢမ်းသႃႇ၊ ပေႃးႁဵတ်းၽႃႇဝၼႃႇ ၶႂ်ႈၼၢင်းမႃးၵေႃႈၼမ်ယဝ်ႉ သင်ႇၶႃႇၸဝ်ႈၶဝ်ၵေႃႈ ၼင်ႈမႃးၵေႃႈဢိူဝ်ႈယဝ်ႉ ၼႆၵေႃႈဝႃႈၼၼ်လႄႈ ဢၼ်ပဵၼ်ၽွင်းတြႃး ဢေႃးဝႃႇတ ထမ်ႇမတြႃး ဝၼ်းမိူဝ်ႈၼႆႉၼႆႉ ၸဝ်ႈတေသိုဝ်ႉႁဵတ်းယူႇဝႆႉတီႈၼႆႈသေ တေသိုပ်ႇၵႂႃႇတၢင်းဢၽိသမႃႇတေႇသၼႃႇ တြႃးၵႂႃႇတၢင်းလုၵ်ႈၵွၼ်ႇ တႃႇၼဢူဝ်းၸဝ်ႈ ယင်းယင်းဢူဝ်းမႃး တႃႇၸဝ်ႈတႃႇၼဢူဝ်းၶဝ်တင်းလၢႆ ဢၢႆႈဢွၼ်ၵၼ် ၵႆႉၵႆႉၸူးၵၼ် ႁဵၼ်းၵွႆး ၵွႆးၸမ်ၸမ် ၸိုင်ၸိုင် ၸမ်တြႃး ပႃးၵႃႈႁဵၼ်းၵၼ် ၸွမ်းၼင်ႇၵၼ် ၸမ်ၵၼ် လႆႈႁဵၼ်းၵၼ် ၵႆႉၵႆႉ ၸိုင်ၸိုင် ၸိုင်ၸိုင် ၸင်ႇဝႃႈ ၼင်ႇၵႃႈၶဝ်မႃး ၽွမ်ႉၵၼ်သေ လူႇတၢၼ်းတႃႇၼ ဝႆႈသင်ႇလႃႇလႄႈ ၸၢင်ႈလူႇတၢၼ်း သွင်ၽႆးမႂ်ႇ ၶူမ်ႈပႃးလူႇတၢၼ်း ဢူဝ်းမႆႇတႃႇၼ တႄႉဝႃႈ ၸၢင်ႈၵူႈပိူင်ၸိူဝ်းၼႆႉ ၸိူဝ်းဢၼ်ၽူဝ်ပေႃႈမႄႈလုၵ်ႈလၢင်း ဢၵျၢင်ႉၸိူင်ႉပေႃႈ တၢင်းဢၵျၢင်ႉဝၼ်း တီႈၼႂ်းဝၼ်း ၸိူင်ႉၵႃႈၵဵဝ်ႇၶွင် ပေႃႈမႄႈလုၵ်ႈလၢင်း ၽွမ်ႉၵၼ် တႃႇတၢင်းၸိူဝ်းမႂ်ႇ တီႈဝဵင်းၸွမ်ယၢင်း ၵႂႃႇလူႇတၢၼ်းၸိူင်ႉ ၸွင်ႇၸွင်ႇ ဢလူင်း သဵင်ႈၸိူဝ်းၵႆႈ ၵႆႈၼႂ်းမိူင်းတႆး သူယူႇၵေႃႈ ၼင်ႇၵႃႈတၵႃႇၶဝ် လႆႈမႃးဢွၼ်ၵၼ် ႁဵတ်းပဵၼ်ၵၢၼ်လီတႃႇၼ လႆႈမႃးဢွၼ်ၵၼ် တိုဝ်းသၢင်ႈသဵင်ႈသီႇလ လႆႈမႃးဢွၼ်ၵၼ် ႁဵတ်းၵၢၼ်လီၽႃႇဝၼႃႇ လႆႈမႃးဢွၼ်ၵၼ် ၽုၵ်ႇၽင်ဝႆႉ ႁၵ်ႉၶၢမ်ႇဢမ်ႇႁူၺ်ႇသႃႇသၼႃႇ ၽုၵ်ႇၽင်ဝႆႉ မေႃႈဢုင်ႇ မေႃႈ ယွၼ်းၽႅဝ်ၵႃႈထဵင် ဢဵၼ်ပဵၼ်ၵႂၢမ်းယၢဝ်း ၵူၺ်းၵႃႈ ၸွႆႈဢဝ်ၶႃႈၼႆႉ ပၼ်ပႃႇယႃႇ ၽြႃးပႃႇယင်းၵႂႃႇပဵၼ်ၵႂႃႇ သမ်ႇလပ်ႉၼႃႇ ၼၼ်ႉလႄႈ ၵေႃႈပဵၼ်ၸိူဝ်ႉၵႃႈလႄႈ ပၼ်ဢၼ်တီႈၸဵမ်ဢၼ်ၵေႃႈယႃႇလႆႈ ၵူၼ်းၸဵမ်ဢၼ်ၵေႃႈယႃႇလႆႈ ၽီၸဵမ်ဢိၵ်ႇၵႃႈၵေႃႈယႃႇလႆႈ ၵူၼ်းၸဵမ်ဢိၵ်ႇၵႃႈၵေႃႈယႃႇလႆႈ တီႈၵွၼ်ႇၼႆႉလႃႈ ၵေႃႈလႆႈၵေႃႈ ၶျၢမ်းၶျၢမ်းသႃႇသႃႇ လႆႈယုၵ်ႉၼႃႇ ၵၢၼ်ၵၢၼ်ပၢၵ်ႇယႃႇဝႃႈ ယႃႇမႃးလၢတ်ႈဝႃႈ ဢၢႆၸတၢင်းယိူင်ႈၼင်ႇၼွၵ်ႈပၢၼ် ဢၼ်ၼၼ်ႉပၢႆႈ ဢဝ်ၶႃႈ ၶႃႈ ၶေႃထမ်ႇမ ၶေႃသင်ႇၶ ၶေႃသွၼ်ၵၢၼ် ၵႂႃႇလႅဝ်ယၢႆႈ ယၢမ်းၼၼ်ႉ တႃႇၼ သီႇလ ၽႃႇဝၼႃႇ ၵုင်ႇပရိသေႃးၵႃႇထႃႇ ၵၢၼ်ၶဝ်ႈပႃးၸၢင်ႈသဵင်ႈယဝ်ႉ သုမ်းထမ်ႇမၵၼ်ၼမ်ယၢမ်းၵႂၢမ်း ၶဝ်လႆႈၵႂႃႇပၢႆႈ သဝ်းဝၢင်းပၼ်ၵႆႇ ယၢမ်းယဝ်ႉဝႃႈ ၼႃႇၵႃႇလၼၵျူဝ်း ၵႃႇၵၢၼ်လီ လႆႈၵႂႃႇတႄႇ လႆႈၶီႇၽႄၵဵၼ်ႇ တၢင်းပၺ်ႇၺႃႇ ၵၢၼ်သၢင်ႈတၢင်းယၢၼ် ၸွႆႈၵၼ် ပီႈၼႃႈဝၼ်းၶိုၼ်း ဢၼ်လႆႈလီငိုၼ်းလီၶမ်း ယၢမ်းပၢႆးလၵ်း ပီႈၼႃႈဝၼ်းငၢႆး ၸႅၵ်ႇဢိင်ဢေႃႈ ၸၢႆးဝႃႈ ၵႃႈမၼ်းၵၢၼ်ယၢၼ် ၵၢၼ်ၶဵၼ် ၸိုင်ႈၵႄႈယၢၼ် ၵူၼ်းၵူၼ်း ၸိုင်ႈယၢၼ် ဢၼ်လႆႈလီၵူၼ်း တေႃႇပေႃးၸင်ႇ ပႃႇတေႇဝႃႇ ယႃႇမႃႇသင်ႇ တွင်းၵေႃႈ ၸိုင်ႈယၢၼ် သိၵႃႇၸႃႇ သၢမ်သိပ်းပၢႆသၢမ် တူၼ်ယုၵ်ႉၶုၼ်ၵူၼ်း ၶုၼ်ငိုၼ်း ၶုၼ်လၢင် ၶုၼ်ဝၼ်း ပၼ်ႇၵူၼ်း ႁႃႈ သတူႇလေႃးၵ ပလႃႇတေႇပႃႇ မျႃးတီႈပႂ်ႉၵုင်းၵျၢင်ႉလႆႈၼႃႇ ၵေႃႈၽႂ်ႁဵၼ်းမူၺ်ႉ ၶီႇပႂ်ႉႁဵၼ်းၵူၺ်း ဢိင်ယႃႇ တေႇဝႃႇတေႇဝီႇ ၶုၼ်လႃႇသတီႇ 12 ဢေႇ တီႈပႂ်ႉၵႄႈၵွင်လွင်ႈသႂ် တင်းလၢႆဢၼ် တႄႇမၼ်းတီႈပႂ်ႉၵႃႈလူင်တေႃႇ ပုင်ႇၵေႃႈဢဝ်ဝႆႉဝႃႈ ၸိုင်ႈလႄႈ ၵူႈတီႈၵူႈၽၢႆႇ ၽၢႆႇၸိူဝ်းၼွၵ်ႈၼႂ်း ဢဝ်ၵေႃႈလႆႈၸိုင်ႈယိုၼ်းယွင်ႈ တေႃႇၽင်ႇလိၵ်ႈၵမ်ႇ ယူႇသင်ႇၼွင်ႇ ၸိုင်ႈၸိုင်ႈပႃႇ သတုၼႃႇ ၵႃႈၸဵဝ်းယုၵ်ႉၵပ်းသၢဝ်း ၵပ်းလႅင်းၵွင်ႈ ၶေႃႈၼွမ်ႉၶိုၼ်ႈမွၼ်းၶွၼ်ႇ ယႃႇၵႃႈၶၢပ်ႈလိၵ်ႈ ၸၢတ်ႈၼႂ်းလိၵ်ႈ လိၵ်ႈယွၼ်း တူၺ်းဢၼ်သဵဝ်ႈသဵဝ်ႈ ၵေႃႈ